ဢဝ်သီလွၵ်းဢႃႈ ၼႆႉလွၵ်းဢႃႈ။ မႂ်ႇသုင်ၶႃႈ မႃးၶႃႈ မႃးၵိၼ် သူမ်ႈတမ်ၸွမ်းၵၼ်ၶႃႈၼႆႉ။ သူမ်ႈတမ် တမ်သူမ်ႈ။ သၢင်ႈၽေႃး။ မႃးသၢင်ႈၽေႃးတမ်ၼႆႉၶႃႈ။ ဢၼ်ၼႆႉၵေႃႈ ၶဝ်ႈသဵၼ်ႈတႆးၶႃႈၼႆႉ။ ဢၼ်ၼႆႉၵေႃႈ မၢင်ၵေႃႉၵေႃႈ ၵပ်းမၢၵ်ႇၽိတ်ႉဢွၼ်ႇၼႆႉၶႃႈ။ မီးၵေႃႉမီးၼႃႇၶႃႈ။ ၵူၼ်းတူၺ်းမီးၵေႃႉၵၼ်ၼႃႇ။ ၼႆႉ ၼႆႉ ဢေႃႈ တမ်ၵိၼ်ၵေႃႈလႆႈၶႃႈ။ မႃးၶႃႈ မႃးၵိၼ်ၸွမ်းၵၼ်ၶႃႈ။ ၵိၼ်ၸွမ်း ၵိၼ်ၸွမ်း။ ၼၼ်ႉၵေႃႈၶႃႈ ၼႆႉၶႃႈ တူၺ်းၶႃႈ ၼႆႉ ၼႆႉ ဢေႃႈၶႃႈ မႃးၵိၼ် ၼႆႉ သၢဝ်ႁၢင်ႈလီၶႃႈ သၢဝ်ပီႈလူင် ၼႆႉၶႃႈ ၵိၼ်လီၶႃႈ ၼႆႉ။ ၼႆႉ ဝၢၼ်ၼေႃႈ။ ပႆႇသုၵ်းဢႃႈ။ ၸႂ်ႈ လူလႄႈ မၼ်းသူမ်ပုၼ်ႇမၼ်းၼႃႇ။ ၼႆႉ ၵိၼ်မၢၵ်ႇၽိတ်ႉၼႆႉၼေႃႈၶႃႈၼႆႉ။ ၽိတ်ႉၶႃႈ။ ၼႆႉၶႃႈ ၼႆႉ ၵူၼ်းၵိၼ်မၢၵ်ႇၽိတ်ႉၶႃႈၼႆႉ။ မၼ်းၸိုဝ်ႈၶဝ်ၶႃႈ။ မၼ်းၸဵမ် တေမီးသဵဝ်ႈ။ ၼၼ်ႉလႄႈ ၵိၼ်ဢဝ် ၵိၼ်ဢဝ် ယၢမ်ႈမႃးယူႇ။ ၼႆႉ သႂ်ႇၶဝ်ႈသွႆးၼႆႉၼႃႇ။ ဢဝ်မႃးဝဵင်းၸႃႉ ၶဝ်ႈသဵၼ်ႈၼၼ်ႉ။ ၶဝ်ႈသဵၼ်ႈ ၶဝ်ႈသဵၼ်ႈ။ မႃးၶႃႈ မႃးၵိၼ်ၸွမ်းၵၼ်ၶႃႈၼႃႇၶႃႈ။ ဢႃးလူဝ်း။ ယၢင်ႇပွင်ႇ ယၢင်ႇပွင်ႇဢႃႈ ၼၼ်ႉၶႅပ်းမူၵႃႈ ၶႅပ်းမူၵူၼ်းမိူင်းၶႃႈ။ ၼႃႇၶႃႈ လၢတ်ႈတေႃႇၼႃႇၶႃႈ ၼႆႉၶႃႈ။ ၼႆႉ ၵၢင်ဝၼ်းမႂ်ႇမႂ်ႇ ၵၢင်ဝၼ်းလိူတ်ႇ ၵၢင်ဝၼ်းလႅင်ၼႆႉၶႃႈၼႃႇ။ တူဝ်လဵဝ်ၼႆႉ လႅတ်ႇမႆႈယူႇတႄႉၶႃႈၼႃႇ။ လႅတ်ႇမႆႈၼႆႉ ႁဝ်းမႃးၵိၼ်ၼႃႇၶႃႈ။ ၵိၼ်မၢၵ်ႇသၢင်းၽေႃးတမ်ၼၼ်ႉလႄႈ ၶႅမ်ႉတႄႉတႄႉၶႃႈ။ ၽဵတ်းၽဵတ်း သူမ်ႈသူမ်ႈ ဝၢၼ်ဝၢၼ်ၼႃႇၼႆႉ။ ၵူၼ်းလၢတ်ႈၵွင်ႈ ၵူၼ်းၵိၼ်ၵွင်ႈ။ ဢၼ်ၼႆႉ ပေႃးၵူၼ်းမိူင်းၶဝ်တႄႉ ၶဝ်တေဢဝ်ၶဝ်ႈၼူမ်သဵၼ်ႈႁဵတ်းၼေႃႈ။ ဢၼ်ၼႆႉၵေႃႈ ၶဝ်ႈသဵၼ်ႈၼႆႉ ၶဝ်ႈသဵၼ်ႈတႆးၶႃႈ။ ၶဝ်ႈသဵၼ်ႈတႆး။ ၶဝ်ႈသဵၼ်ႈၼႆႉ ၼႆႉ မၼ်းၵိၼ်ၼႆႉ မၼ်းၵိၼ်ႁဵတ်းၸိူင်ႉႁိုဝ် ၼႆႉ။ ဢၼ်ၼႆႉၶႃႈ ၼႆႉ မႂ်ႇသုင်ၵူၼ်းတူၺ်း 2,000 မႂ်ႇသုင်ၵူၼ်းတူၺ်းၶႃႈ 3,000 ၵေႃႉၶႃႈၼႃႇ။ ဢၼ်ၼႆႉၶႃႈ ၼႆႉ ဢႅတ်ႉမိၼ်ႇ ပရၸမ်ၼႃႇ ပရၸမ်ၶျွင်ႈႁဝ်းၼႆႉၶႃႈၼႃႇ။ ၵိၼ်ၼႆႉၼႃႇ။ ၵေႃႈ ၵိၼ်ႁၢင်ႈဝၢၼ်ႁၢင်ႈမၼ်းၼႃႇၼႃႇ။ ပေႃးၵိၼ်ၼႆႉၼႃႇ တိုၼ်းဝၢၼ်တိုၼ်းမၼ်း။ ၼႆႉမၼ်းၵေႃႈ ၵိၼ်သဵင်ႈၵႃႈဝၢၼ်ၼႃႇၶႃႈၼႃႇ။ ဝၢၼ်ဝၢၼ်ၼႃႇၶႃႈ။ ၵိၼ်ၵပ်းမၢၵ်ႇၽိတ်ႉလူင်ၼႃႇၼႃႇ။ မၢၵ်ႇၽိတ်ႉလူင်။ ယၢဝ်းၽွမ်ႉၼႆႉ။ ၵမ်းၼႆႉၵိၼ်ဢဝ် ၵိၼ်ၽဵတ်းဢဝ် ထၢမ်ႁႃယႃ လူၵ်ႈၵႃႈၽွမ်ႉလဵဝ်ၶႃႈၼႃႇ။ ၵိၼ်မၢၵ်ႇဢိုၵ်းၼေႃႈ။ တွင်ႈၵိၼ်ၼႃႇ တွင်ႈၼွၼ်းၼႃႇ ႁၢႆဝႆးၼႃႇ။ မႃးတူၺ်း ၼႆႉ ၵူၼ်းလဝ်ႈၵိၼ်သူမ်ႈတမ်ၼႃႇ။ ၵေႃႈတေၵိၼ်ၶဝ်ႈၼူမ်သဵၼ်ႈဝႆႉ။ ၼႆႉ ၼႆႉၶႃႈ တႆးႁဝ်းၶႃႈၼႆႉ ပိူၼ်ႈမႃးၸႂ်ႉၸွတ်ႇၸႂ်ႉၵၼ် ၼၼ်ႉၼႃႇလူး ႁၢင်ႈဝၢၼ်တႄႉတႄႉၶႃႈ။ ၼႆႉ တူၺ်းၵိၼ်ၶႃႈ ဢဝ်ၼၼ်ႉလႄႈၶႃႈ ၵိၼ်ၵပ်းၼင်ပွင်း။ ၼႂ်းယူႇထုပ်ႉဢႃႈ။ ယူႇထုပ်ႉ မၼ်းလႆႈၼႂ်းၽဵတ်ႉၼႆႉ ၵူၼ်းတူၺ်းၼမ် ယႂ်ႇပိူၼ်ႈဝႃႈ။ ပေႃးၸႂ်ႉၼႂ်းယူႇထုပ်ႉဢႃႈ။ บันทึกมา ใช่แล้ว อยู่ที่เน็ตเนี่ยฮะ เนี่ย นะ ฉันชัดฮะ น้องลาดหมอกเข้ามาวันนี้กันน่ะ คนตุ้ยสองแห่งก่อนน่ะ ไปโรงพยาบาลแล้วอยู่ ให้มันชายด้วยอะ เราเป็นเอ็กซเรย์เราเนี่ย นะฮะ มาครับ กินนี่ฮะครับเนี่ย มา เปิ้นว่ากินแน่นะครับเนี่ย ไม่ก็คือไส้กรอกอะ ข้าวมันทอดสามครับ แดดไหม้นะครับเนี่ย แดดไหม้ หวานเต๊ๆ ครับ น้องกินของพี่นะ น้องหมาก ไม่ของพี่นะ เขียว เพิ่งกินทำอะไรบ้าง แอบกินเนี่ย พี่ลองชิมดูล่ะ พวกผัดพริกหวานเนี่ยพี่กินเนี่ย ถ้ามันสู้ไปกินนะ อันไหนเจ็บๆ มันเนาะ ครับ ครับ မႂ်ႇသုင်ၶႃႈ။ ဢၼ်ၼႆႉၵေႃႈ ၶႃႈမၼ်းလႆႈၼႄတူၺ်းၶႃႈၼေႃႈ မႃးၵိၼ်သူမ်ႈတမ်ၵၼ်ၶႃႈ။ လူဝ်ႇတႄႉ ၶဝ်ႈၼမ်သဵၼ်ႈမႄႈၼႆႉၼေႃႈ ဝႃႈဢရွႆႇၼႃႇ ဝၢၼ်ၼႆႉ။